ပႂ်ႉတဵမ်ထူၼ်ႈ ၸင်ႇၵွႆႈႁဵတ်းၼၼ် ႁဵတ်းၼႆ ဢမ်ႇမီးၽႂ်တဵမ်ထူၼ်ႈသေၵေႃႉၼႆၶႃႈ။ ပေႃးမႃးထတ်းသၢင်လွင်ႈတဵမ်ထူၼ်ႈၼႆႉ တေဢမ်ႇမီးၽႂ်ၶႃႈၼေႃႈ။ ပေႃးမႃးဝူၼ်ႉတူၺ်းလီလီ ၼႂ်းမိူင်းၵူၼ်းၼႆႉ မၢင်ၵေႃႉမၢင်ၵူၼ်း ပေႃးမႃးလၢတ်ႈလွင်ႈ ဢၼ်မီးယူႇၸွမ်းတူဝ်ၵူၺ်းၵေႃႈ တေႃႈၼၼ်ႉၶႃႈၼေႃႈ။ မၢင်ၵေႃႉယင်း ၶူၼ်ႁူဝ်မၼ်း ယင်းမီးဢမ်ႇတဵမ်ထူၼ်ႈမိူၼ်ပိူၼ်ႈၶႃႈၼေႃႈ။ ႁဵတ်းသင်ဝႃႈၼၼ်ၼႆ မၢင်ၵေႃႉႁူဝ်မၼ်း သိုဝ်ႈၵၢင်မၼ်း ဢမ်ႇမီးၶူၼ်ႁူဝ်ၶႃႈ။ ပေႃးမႃးလၢတ်ႈလွင်ႈၶူၼ်ႁူဝ်ၼႆႉ ယင်းဢမ်ႇတဵမ်ထူၼ်ႈမိူၼ်ပိူၼ်ႈၶႃႈၼႃႇ။ ယဝ်ႉၵေႃႈ မႃးထတ်းသၢင်တူၺ်း ၽူႈမၢၵ်ႈၵူၼ်းမီးၶဝ်ၵေႃႈ ၸဝ်ႈၵဝ်ႇမီးႁိူၼ်းသွင်ၸၼ်ႉဢိူဝ်ႈၼႆၵေႃႈ ၸဝ်ႈၵဝ်ႇယင်းတိုၵ်ႉဝႃႈ ၸဝ်ႈၵဝ်ႇပႆႇမီးႁိူၼ်းသၢမ်ၸၼ်ႉမိူၼ်ပိူၼ်ႈ ဢမ်ႇပႆႇတဵမ်ထူၼ်ႈၶႃႈၼေႃႈ။ မၢင်ၵေႃႉမၢင်ၵူၼ်း ၸဝ်ႈၵဝ်ႇမီးမေးႁၢင်ႈလီလီဢွၼ်ႇၵေႃႉၼိုင်ႈဢိူဝ်ႈၼႆ ၸဝ်ႈၵဝ်ႇယင်းတိုၵ်ႉဝႃႈ မၼ်းပႆႇတဵမ်ထူၼ်ႈ ပႆႇမီးမေးသွင်သၢမ်ၵေႃႉမိူၼ်ပိူၼ်ႈ ၸိူဝ်းၼႆႉၶႃႈၼေႃႈ။ လွင်ႈတဵမ်ထူၼ်ႈၼႆႉ မႃးထတ်းသၢင်တူၺ်း ဢမ်ႇဝႃႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်ယူႇသၢင်ႈၵိၼ်သဝ်း ၵၢၼ်ၵူၼ်းႁဝ်းၼႆႉ ဢမ်ႇမီးၽႂ်တဵမ်ထူၼ်ႈလႆႈသေၵေႃႉၶႃႈ။ ယွၼ်ႉပိူဝ်ႈၼႆလႄႈ ႁဝ်းၶႃႈယႃႇပေပႂ်ႉဝႃႈ ပေႃးတဵမ်ထူၼ်ႈယဝ်ႉ ၸင်ႇၵွႆႈႁဵတ်းၼၼ် ၸင်ႇၵွႆႈႁဵတ်းၼႆၶႃႈၼႃႇ၊ ၸင်ႇၵွႆႈလူႇ ၸင်ႇၵွႆႈတၢၼ်း ၸင်ႇၵွႆႈၸွႆႈထႅမ် ၸင်ႇၵွႆႈၸွႆႈပိူၼ်ႈၼႆၶႃႈၼေႃႈ။ ပေႃးမႃးထတ်းသၢင်တူၺ်း ၼႂ်းၼႃႈႁိူၼ်းႁဝ်းၼႆႉ ဢမ်ႇဝႃႈၵူၼ်းၵေႃႉလႂ် တိုၼ်းတေမီး လွင်ႈၶွင်ႉၶမ်တင်းၼမ်ၶႃႈၼေႃႈ။ လွင်ႈၶွင်ႉၶမ်ၼၼ်ႉ ဢီႈသင်ၼႆ သမ်ႉဝႃႈ ၼႂ်းၼႃႈႁိူၼ်းၸဝ်ႈၵဝ်ႇ တဵမ်ထူၼ်ႈလႆႈသေတႃႉၼႆၵေႃႈ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇလႆႈသေတႃႉၼႆၵေႃႈ ပီႈၼွင်ႉ ပီႈၼၢင်း ဢူၺ်းၵေႃႉဢူၺ်းသေႇ ၸိူဝ်ႉၶိူဝ်းၸဝ်ႈၵဝ်ႇၼၼ်ႉ ပႆႇတဵမ်ထူၼ်ႈၶႃႈ။ မၼ်းပဵၼ်ၸိူင်ႉၼႆၶႃႈ။ ယွၼ်ႉၼႆလႄႈ ပေႃးၶႃႈၶႂ်ႈႁဵတ်းၶႂ်ႈသၢင်ႈၼႆ လွင်ႈတီႈဝႃႈ ဢမ်ႇပႆႇတဵမ်ထူၼ်ႈ လႄႈ ဢဝ်မႃးပဵၼ်တီႈၵၢတ်ႈတီႈၵျႃႇ တီႈဢၼ်ဝႃႈ ႁဝ်းၶႃႈၶႂ်ႈႁဵတ်းယူႇလႄႈ မၼ်းပႆႇၸၢင်ႈႁဵတ်း မၼ်းပႆႇၸၢင်ႈသၢင်ႈၶႃႈၼေႃႈ။ မၼ်းပႆႇၸၢင်ႈၽွမ်ႉၵၼ်ၸိူင်ႉၼႆၶႃႈၼေႃႈ။ မၼ်းပႆႇၸၢင်ႈၸွႆႈၵၼ် မၼ်းပႆႇၸၢင်ႈလူႇၸွမ်းၵၼ် မၼ်းပႆႇၸၢင်ႈလၢတ်ႈၸွမ်းၵၼ် မၼ်းပႆႇၸၢင်ႈယူႇၸွမ်းၵၼ်ၸိူင်ႉၼႆၶႃႈၼေႃႈ။ ပေႃးၶႃႈဢိင်ဢၢင်ႈဢဝ်ဝႃႈ မၼ်းပႆႇတဵမ်ထူၼ်ႈၼႆ ဢမ်ႇမီးၽႂ်တဵမ်ထူၼ်ႈၶႃႈ ၼႂ်းမိူင်းၵူၼ်းၼွင်ၼႆႉ။ ဢမ်ႇလိူဝ်မိူင်းၶႄႇ မိူင်းပိူၼ်ႈၵေႃႈယႂ်ႇလိူဝ်သေမိူင်းႁဝ်း။ ၶႄႇၼႆႉၶႃႈၼႃႇ မိူင်းၶဝ်ၵေႃႈယႂ်ႇတႄႉတႄႉ ပိၺ်ႇၺႃႇၶဝ်ၵေႃႈယႂ်ႇတႄႉတႄႉ ယင်းတိုၵ်ႉၶႂ်ႈလႆႈဝၢၼ်ႈၶႂ်ႈလႆႈမိူင်းထႅင်ႈယူႇၶႃႈ။ ပိူၼ်ႈယင်းတိုၵ်ႉသူင်ႇၶိူဝ်းပိူၼ်ႈၵႂႃႇ ႁဵတ်းပၢႆးမၢၵ်ႈမီး တီႈၼၼ်ႈတီႈၼႆႈ။ ၸိူဝ်းဢၼ်ပဵၼ်ၽူႈမၢၵ်ႈၵူၼ်းမီးၵေႃႈ ပိူၼ်ႈဢဝ်ငိုၼ်းပိူၼ်ႈသိုဝ်ႉဢဝ်တႄႉ ဢဝ်ငိုၼ်းသိုဝ်ႉဢဝ်တႄႉ တီႈလိၼ်တီႈယူႇတီႈၵိၼ် တီႈႁႆႈတီႈၼႃးၶႃႈၼေႃႈ။ ဢၼ်ၼႆႉၸွင်ႇပိူၼ်ႈဝႃႈမၼ်းတဵမ်ထူၼ်ႈၶႃႈ၊ ပိူၼ်ႈပႆႇတဵမ်ထူၼ်ႈၶႃႈၼေႃႈ။ ၶႄႇၼႆႉပဵၼ်မၢႆသွင်ၼႂ်းၵမ်ႇၽႃႇၼႆႉသေတႃႉၼႆၵေႃႈ ၶဝ်ယင်းၶႂ်ႈပဵၼ်မၢႆၼိုင်ႈၶႃႈ။ ၶဝ်ၵေႃႈဝႃႈ တိုၵ်ႉဝႃႈ ၶဝ်ပႆႇတဵမ်ထူၼ်ႈၶႃႈ။ မၼ်းပဵၼ်ၸိူင်ႉၼႆ။ မႃးထတ်းသၢင်တူၺ်း ၼႂ်းမိူင်းထႆး သမ်ႉဝႃႈမိူင်းၶဝ်ၵတ်းလီယဵၼ်လီ ဢမ်ႇမီးပၢင်တိုၵ်း ပၢင်သိုၵ်းပၢင်သိူဝ် မိူၼ်မိူင်းႁဝ်း ဢမ်ႇမိူၼ်မိူင်းတႆးသေတႃႉၼႆၵေႃႈ ၶဝ်ယင်းဝႃႈဝၢၼ်ႈမိူင်းၶဝ်ပႆႇၶိုၼ်ႈယႂ်ႇတႄႉတႄႉ၊ ၶဝ်ယင်းဝႃႈဝၢၼ်ႈမိူင်းၶဝ်ၼႆႉ တိုၵ်ႉပဵၼ်ၼၼ် တိုၵ်ႉပဵၼ်ၼႆ တိုၵ်ႉသၢၼ်ၶတ်းၵၼ်ယူႇၶႃႈ။ ပေႃးယူႇၼႂ်းၸိူဝ်ႉၶိူဝ်းမိူင်းပိူၼ်ႈသေတူၺ်းၼႆ ၶဝ်ၵေႃႈဝႃႈမိူင်းၶဝ်ၼႆႉ ပႆႇၶိုၼ်ႈယႂ်ႇပိူၼ်ႈပိူၼ်ႈ ၼႆၶႃႈၼေႃႈ။ ယွၼ်ႉၼႆလႄႈ ပေႃးမႃးတူၺ်းၵူၼ်းႁဝ်းၶႃႈၼႆႉ ယႃႇပေဝႃႈ ၸဝ်ႈၵဝ်ႇၼႆႉ တဵမ်ထူၼ်ႈမႃးႁေ ၸင်ႇၵွႆႈၸွႆႈၵႃႈ ၸင်ႇၵွႆႈႁဵတ်းၵႃႈ ၸင်ႇၵွႆႈလူႇၵႃႈ ၸင်ႇၵွႆႈတၢၼ်းၵႃႈ ၸင်ႇၵွႆႈလၢတ်ႈၵႂႃႈ ၸင်ႇၵွႆႈသွၼ်ၵႃႈ ပၢႆးပိၺ်ႇၺႃႇၸိူဝ်းၼႆႉၼႆ ပေႃးႁဝ်းၶႃႈပႂ်ႉၸိူဝ်းၼၼ်ႉၼႆ ၵူၼ်းႁဝ်းၶႃႈၼႆႉ မိူၼ်ၼင်ႇၵူၼ်းယူႇၼႂ်းလူမ်းၵၼ်ၼေႃႈ၊ ၵူၼ်းယူႇၼႂ်းလူမ်း မိူၼ်ၼင်ႇၾႆးတဵၼ်းၸပ်းဝႆႉၼႂ်းလူမ်းၵၼ်ၼေႃႈ၊ ၸပ်းဝႆႉသေၼႂ်းၵႄႈၵၢင်လူမ်းၵၼ်။ ပေႃးလူမ်းၽတ်ႉႁႅင်းမႃး ၸၢင်ႈမွတ်ႇၶႃႈၼေႃႈ။ ႁဝ်းႁႃးတိုၵ်ႉၸပ်း ယွမ်းလူင်းၵႂႃႇဢိတ်းၼိုင်ႈၵေႃႈ မွတ်ႇလႆႈၶႃႈ။ မၢင်လႅမ်ႈၵေႃႈ တေယွမ်းလူင်းတေႃႇပေႃးသုတ်းသေလႄႈ ၸင်ႇၵွႆႈမွတ်ႇၵေႃႈမီးၶႃႈၼေႃႈ။ ၵမ်ႈပႃႈၼမ် ၾႆးတဵၼ်းတီႈဢၼ်ၸပ်းၼႂ်းၵႄႈၵၢင်လူမ်း လၢႆၽၢႆႇၼႆႉ ၵမ်ႈပႃႈၼမ် မၼ်းဢမ်ႇတၼ်းသုတ်းလႆႈၶႃႈၼေႃႈ။ လူမ်းၽတ်ႉသေလႄႈမွတ်ႇၵႂႃႇ လူမ်းၽတ်ႉသေလႄႈမွတ်ႇၵႂႃႇ မၼ်းၼႆႉ မၢင်ဢၼ်မၢင်လွင်ႈၼႆႉ ၾႆးၼႆႉ မၼ်းၼႆႉ ၾႆးတဵၼ်းၼႆႉ မၼ်းၼႆႉ မၢႆထိုင်ဝႃႈ ၵူၼ်းမီးပိၺ်ႇၺႃႇ မၢႆထိုင်ဝႃႈ ၵူၼ်းမီးတၢင်းႁူႉ မၼ်းယင်းထွင်ႇပၼ် မၼ်းယင်းသွၼ်ပၼ် ပႆထိုင်တီႈယွတ်ႈႁွတ်ႈတီႈပၢႆ သၢႆၸႂ်မၼ်းၶၢတ်ႇၵႂႃႇ ယွၼ်ႉပိူဝ်ႈလူမ်းၽတ်ႉႁႅင်း လူမ်းထွင်ႈႁႅင်းၶႃႈ။ လူမ်းထွင်ႈႁႅင်းၼၼ်ႉ ပဵၼ်ၽူႈၶဵၼ် ပဵၼ်တီႈဢၼ်ပိူၼ်ႈဢမ်ႇႁၼ်လီ တွၼ်ႈတႃႇ ၵူၼ်းၸိူဝ်းဢၼ်တေမႃးပိုတ်ႇပၢင်ႇပိူင်းပၼ် ႁႂ်ႈတႆးႁဝ်းၶႃႈ မီးတၢင်းႁူႉတၢင်းႁၼ်ၸိူဝ်းၼႆႉ ပိူၼ်ႈၵဵပ်းပႅတ်ႈတႄႉၶႃႈ။ မၢႆထိုင်ၸိူဝ်းၼႆႉၶႃႈၼေႃႈ။ ယွၼ်ႉၼႆလႄႈ မိူဝ်ႈပီႈၼွင်ႉၶဝ်ပႆႇတၢႆ မိူဝ်ႈဝၼ်းၼင်ႇဝႃႈ ႁဝ်းပဵၼ်ၵူၼ်းမႃးၵေႃႉၼိုင်ႈၼႆႉ ႁႂ်ႈမိူၼ်ၼင်ႇၾႆးတဵၼ်းလႅမ်ႈၼိုင်ႈၶႃႈလႄႈ။ ဢမ်ႇမိူၼ်ၼင်ႇသၢႆလႅင်းၾႆးၾႃႉၼႆၵေႃႈ ႁႂ်ႈမၼ်းမိူၼ်ၼင်ႇတဵၼ်းလႅမ်ႈၼိုင်ႈ။ ၼႂ်းၵႄႈၵၢင်လပ်းသိင်ႇလူင်ၼၼ်ႉ သင်ၸိူဝ်ႉဝႃႈ မီးတဵၼ်းသေလႅမ်ႈၼိုင်ႈၼႆ မႃးၸပ်းၼႆ ၸေးပႃႇလီႇႁိမ်းႁွမ်းတဵၼ်းၼၼ်ႉ တေၸၢင်ႈႁၼ်ငဝ်းသၢႆလႅင်း တေၸၢင်ႈႁၼ်တီႈဢၼ်ဝႃႈ ဢၼ်လႂ်ပဵၼ်ဢၼ်လမ် ဢၼ်လႂ်ပဵၼ်ဢၼ်ၶၢဝ် ဢၼ်လႂ်ပဵၼ်ဢၼ်လႅင် ဢၼ်လႂ်ပဵၼ်သႅင် ဢၼ်လႂ်ပဵၼ်ငိုၼ်း ဢၼ်လႂ်ပဵၼ်ၶမ်း ဢၼ်လႂ်ပဵၼ်ၵူၼ်းႁၢင်ႈလီ ဢၼ်လႂ်ပဵၼ်ၵူၼ်းႁၢင်ႈၸႃႉ ဢၼ်လႂ်ပဵၼ်ၵူၼ်းၸႂ်ၵူတ်ႉ ဢၼ်လႂ်ပဵၼ်ၵူၼ်းၸႂ်ငေႃး ဢၼ်လႂ်ပဵၼ်ၽူႈၶဵၼ် ဢၼ်လႂ်ပဵၼ် ဢမ်ႇၸႂ်ႈၽူႈၶဵၼ်ၼႆ မၼ်းတေႁူႉၸိူဝ်းၼႆႉၶႃႈ။ ၼႂ်းၵႄႈသၢႆလႅင်းဝႃႈၼေႃႈ။ ယွၼ်ႉၼႆလႄႈ ပေႃးၶႃႈဢမ်ႇမီးၾႆးမႃးထွင်ႇပၼ်ၼႆ ၸိူဝ်းဢၼ်တူၵ်းယူႇၼႂ်းၵႄႈလပ်းသိင်ႇသေလႄႈ ပိူၼ်ႈဝႃႈလမ်ၵေႃႈလမ် ပိူၼ်ႈဝႃႈလႅင်ၵေႃႈလႅင် ပိူၼ်ႈဝႃႈၵႅင်ၵေႃႈၵႅင် ပိူၼ်ႈဝႃႈၸေႃးၵေႃႈၸေႃး ပိူၼ်ႈဝႃႈ ဢၼ်ၼႆႉပဵၼ်ၽူႈၶဵၼ်ဢေႃႈၼႆၵေႃႈ ဢမ်ႇႁူႉဝႃႈမၼ်းပဵၼ်ၶိူဝ်းၸဝ်ႈၵဝ်ႇဝႃႈ ပဵၼ်ၶိူဝ်းပိူၼ်ႈၼၼ်ႉ ၸဝ်ႈၵဝ်ႇဢမ်ႇႁူႉ ၸဝ်ႈၵဝ်ႇဝႃႈပဵၼ်ၽူႈၶဵၼ်ဢေႃႈ ပိူၼ်ႈၼၼ်ႉၶႃႈၼႃႇ။ မၼ်းတေပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉၼႆလႄႈ ၵူၼ်းႁဝ်းၶႃႈ ဢၼ်ႁဝ်းၶႃႈလႆႈႁၼ်မႃးၼႆႉ မၢင်ၵေႃႉတိုၵ်ႉႁႃ ပၼ်သၢႆလႅင်းထွင်ႇႁိူဝ်ႈပၼ် ႁိမ်းႁွမ်းၸူဝ်ႈၵႅပ်ႉဢွၼ်ႇလႄႈ ၵမ်းၼိုင်ႈၵူၺ်း လူမ်းထွင်ႈႁႅင်းၼႃႇလႄႈ ဝွတ်ႈၵႂႃႇၶႃႈၼေႃႈ။ ယွၼ်ႉၼႆလႄႈ ႁဝ်းၶႃႈမႃးတူၺ်း လွင်ႈၵူၼ်းႁဝ်းၶႃႈၼႆႉ လွင်ႈတဵမ်ထူၼ်ႈၼၼ်ႉ မၼ်းဢမ်ႇပႆႇမီး သေဝၢၼ်ႈ သေမိူင်း သေၵေႃႉၶႃႈၼေႃႈ။ ပေႃးၶႃႈမႃးတူၺ်းတီႈဢၼ် ဢဝ်ၼႂ်းသုၼ်ႇတူဝ်ၶႃႈတူၺ်း တီႈဢၼ်ပိူၼ်ႈပဵၼ်ၵူၼ်းမၢၵ်ႈမီး ၸိူဝ်းႁိမ်းႁွမ်း ဢၼ်ၶႃႈယူႇၸိူဝ်းၼႆႉ ဢၼ်ပဵၼ်ပေႃႈလဵင်ႉႁဝ်းၸိူဝ်းၼႆႉ ပိူၼ်ႈပဵၼ်ၵူၼ်းမၢၵ်ႈမီးၼႆႉ ၶႃႈဢမ်ႇႁၼ်ပိူၼ်ႈႁွႆႈၶမ်းၶႃႈ၊ ၶႃႈဢမ်ႇႁၼ်ပိူၼ်ႈသႂ်ႇ ၼႃႇလီႇၸိူဝ်းၼႆႉၶႃႈၼေႃႈ၊ ၼႃႇလီႇၸိူဝ်းၶႃႈဢမ်ႇႁၼ်ၶဝ်သႂ်ႇ၊ ပဵၼ်ၽူႈမၢၵ်ႈၵူၼ်းမီးလူင်တႄႉတႄႉၶႃႈ။ ၵူၺ်းၵႃႈ ၶဝ်ယင်းတိုၵ်ႉဝႃႈ ၶဝ်ဢမ်ႇပႆႇတဵမ်ထူၼ်ႈၶႃႈ။ ႁဵတ်းႁိုဝ်ဝႃႈ ဢမ်ႇပႆႇတဵမ်ထူၼ်ႈၼႆ ပိူင်တႅၵ်ႈမၼ်း ၶဝ်မီးႁူင်းႁဵၼ်းဝႆႉသွင်လင်ဢေႃႈၼႆ၊ ၶဝ်ပႆႇမီးသၢမ်လင်မိူၼ်ပိူၼ်ႈ၊ ၶဝ်လူဝ်ႇလႆႈမီးထႅင်ႈသၢမ်လင် ၸိူင်ႉၼႆၶႃႈၼေႃႈ။ ၶဝ်မီးသၢမ်လင် ၶဝ်တေႁဵတ်းၵႂႃႇထႅင်ႈသီႇလင် ဢၼ်ၼႆႉၶႃႈ။ တိုၵ်ႉသၢင်ႈယူႇလႄႈၶႃႈ။ ၼႆႉ ပိူၼ်ႈၼင်ႇၶႃႈၼႆႉၼေႃႈ၊ ၼႆႉၵေႃႈ တိုၵ်ႉသၢင်ႈလႄႈၶႃႈၼႆႉ။ တိုၵ်ႉသၢင်ႈၶူင်းလဵၵ်းဝႆႉၶႃႈၼႆႉ။ ၽူႈမၢၵ်ႈၵူၼ်းမီးၼႆႉ ၶဝ်ၵေႃႈဝႃႈ ၶဝ်ပႆႇတဵမ်ထူၼ်ႈၶႃႈ၊ တိုၵ်ႉလူဝ်ႇႁဵတ်းၵႂႃႇတႄႉတႄႉ။ ဢမ်ႇလိူဝ်ၵူၼ်းမီးၶိူင်ႈမိၼ် ၸိူဝ်းၼၼ်ႉၼႆၵေႃႈ ၶဝ်ယင်းဝႃႈ ဢမ်ႇပႆႇပေႃးၶႃႈ၊ ပႆႇတဵမ်ထူၼ်ႈၶႃႈ။ ၶဝ်တိုၵ်ႉႁႃပၢႆးမၢၵ်ႈမီးၶဝ်ယူႇ၊ ၶဝ်တိုၵ်ႉႁႃလွင်ႈဢၼ် ၶိုၼ်ႈယႂ်ႇမႂ်ႇသုင်တွၼ်ႈတႃႇ ၼႂ်းၸၢတ်ႈပၢၼ်ၶဝ်ထႅင်ႈယူႇၶႃႈၼေႃႈ၊ ၼႂ်းၼႃႈၵၢၼ်ၶဝ်ထႅင်ႈယူႇၶႃႈ။ မၢင်ၵေႃႉမၢင်ၵူၼ်း ၸိူဝ်းဢၼ်ၶပ်းၶိူင်ႈမိၼ်ၼၼ်ႉ ၶဝ်မီးၼႃႇ ၶဝ်ၵျႃႉၼႃႇၼႆၵေႃႈ ဢမ်ႇပႆႇလႆႈဝႃႈမီးၼႃႇ ဢမ်ႇပႆႇလႆႈဝႃႈၵျႃႉၼႃႇၶႃႈ။ မၢင်ၵေႃႉၵေႃႈ ပဵၼ်ၵူၼ်းၵႂႃႇၵိၼ်ၸၢင်ႈၶပ်းၶိူင်ႈမိၼ်ပိူၼ်ႈၵူၺ်းၶႃႈ။ ၵူၼ်းဢၼ်လႆႈၶပ်းလူတ်ႉၶပ်းၵႃး ဢၼ်ၵႂႃႇမႃးၸွမ်းသဵၼ်ႈတၢင်းသၢႆတၢင်းၸိူဝ်းၼႆႉၵေႃႈ တွၼ်ႈၼၼ်ႉ ႁဝ်းဝႃႈၶဝ်ၵျႃႉၼႃႇ ၶဝ်မီးၼႃႇႁႃႉၼႆ ပေႃးမႃးထတ်းသၢင်တူၺ်းလီလီ မၢင်ၵေႃႉမၢင်ၵူၼ်းၵေႃႈ ပဵၼ်ၵူၼ်းၵိၼ်ၸၢင်ႈၶပ်းလူတ်ႉပိူၼ်ႈၵူၺ်းၶႃႈ။ ယွၼ်ႉၼႆလႄႈ ၵူၼ်းႁဝ်းၶႃႈၼႆႉ ယႃႇပေထၢင်ႇယႂ်ႇပိူၼ်ႈပူၼ်ႉတီႈလႄႈ ထၢင်ႇလဵၵ်ႉႁဝ်းပူၼ်ႉတီႈ။ ဢၼ်တီႈပိူၼ်ႈပဵၼ်ယူႇၸိူဝ်းၼၼ်ႉၵေႃႈ ပိူၼ်ႈပဵၼ်ၵူၼ်းၵူၺ်းၶႃႈ။ ဢၼ်ပိူၼ်ႈမီးယူႇၸိူဝ်းၼၼ်ႉၵေႃႈ ပိူၼ်ႈပဵၼ်ၵူၼ်းမိူၼ်ႁဝ်းၵူၺ်းၶႃႈ။ ဢၼ်ႁဝ်းၽၢၼ်ယူႇၼႆႉၵေႃႈ ပဵၼ်ၵူၼ်းမိူၼ်ၵူၼ်းမီးၵူၺ်းၶႃႈ။ ၵူၼ်းၽၢၼ်ၵေႃႈ ဢမ်ႇၵိၼ်ၵႅပ်ႇၶႃႈ။ ၵူၼ်းမီး ဢမ်ႇၵိၼ်ၶမ်းၶႃႈၼေႃႈ၊ ၵူၼ်းၽၢၼ် ဢမ်ႇၵိၼ်ႁမ်း ဝႃႈၼႃႇ၊ ဢမ်ႇၵိၼ်ႁမ်း ဢမ်ႇၵိၼ်ၵႅပ်ႇၶႃႈ။ မၼ်းၵိၼ်ၶဝ်ႈသုၵ်းမိူၼ်ၵၼ်။ ယွၼ်ႉၼႆလႄႈ ဢၼ်ႁဝ်းၶႃႈ ၵႆႉလႄႇထၢင်ႇယႂ်ႇပိူၼ်ႈသေ ထၢင်ႇလဵၵ်ႉတူဝ်ၸဝ်ႈၵဝ်ႇၼၼ်ႉ ယႃႇႁႂ်ႈမီးၶႃႈၼေႃႈ။ ႁဝ်းၶႃႈပဵၼ်ၵူၼ်းမႃးၸၢတ်ႈၼႆႉ လူဝ်ႇလႆႈယူႇသေလႄႈ ယူႇၸွမ်းတီႈဢၼ်ပဵၼ်ယူႇဝႆႉၶႃႈၼေႃႈ။ ၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၵေႃႈယဝ်ႉ ပေႃးယူႇၸွမ်းတီႈဢၼ်ပဵၼ်ယူႇၼႆ ႁဝ်းမီးတၢင်းႁၢၼ်ႉၸႂ်ၸွမ်း မိူဝ်ႈလႂ်မိူဝ်ႈၼၼ်ႉ။ ႁဝ်းမီးငိုၼ်း 10,000 ၵေႃႈ ႁဝ်းၵျေႃႇၸွမ်းတီႈငိုၼ်းႁဝ်းမီး 10,000၊ ႁဝ်းမီးႁိူၼ်းၼိုင်ႈၸၼ်ႉၵေႃႈ ႁဝ်းၵျေႃႇၸွမ်းႁိူၼ်းႁဝ်းမီးၼိုင်ႈၸၼ်ႉ၊ ႁဝ်းမီးမေး ဢမ်ႇႁၢင်ႈလီသေတႃႉၼႆၵေႃႈ ႁဝ်းလူဝ်ႇၵျေႃႇၸွမ်းမေးႁဝ်း တီႈဝႃႈ ဢမ်ႇႁၢင်ႈလီမိူၼ်ပိူၼ်ႈသေတႃႉၵေႃႈ ႁဝ်းလူဝ်ႇႁၢၼ်ႉၸႂ်ၸွမ်းတီႈႁဝ်းမီးယူႇၼၼ်ႉၶႃႈ။ ႁဝ်းမီးလုၵ်ႈဢမ်ႇလႅတ်းၼႆၵေႃႈ ႁဝ်းလူဝ်ႇႁၢၼ်ႉၸႂ်ၸွမ်းတီႈလုၵ်ႈႁဝ်းဢမ်ႇလႅတ်းၼၼ်ႉၶႃႈ။ ႁဝ်းမီးလုၵ်ႈလႅတ်းဢိူဝ်ႈၼႆၵေႃႈ ႁဝ်းလူဝ်ႇႁၢၼ်ႉၸႂ်ၸွမ်း မိူဝ်ႈႁဝ်းလုၵ်ႈႁဝ်းလႅတ်းၼၼ်ႉၶႃႈ။ ယွၼ်ႉၼႆလႄႈ ၵူၼ်းႁဝ်းၶႃႈၼႆႉ ပေႃးၶႃႈႁၢၼ်ႉၸႂ်ၸွမ်း မိူဝ်ႈလႂ်ပၢၼ်ၼၼ်ႉ ၶႂ်ႈလူၵေႃႈ တိုၼ်းလႆႈလူ၊ ၶႂ်ႈၸွႆႈၵေႃႈ တိုၼ်းလႆႈၸွႆႈ၊ ၶႂ်ႈလၢတ်ႈၵေႃႈ တိုၼ်းလႆႈလၢတ်ႈ၊ ၶႂ်ႈသွၼ် ၸဝ်ႈၵဝ်ႇမီးပၢႆးပိင်ႇၺႃႇတဵမ်ထူၼ်ႈၼႆ ၸဝ်ႈၵဝ်ႇၶႂ်ႈသွၼ်ၵေႃႈ တိုၼ်းလႆႈသွၼ်ဢႃႈ။ ပေႃးၸဝ်ႈၵဝ်ႇ ယူႇၸွမ်းတီႈၸဝ်ႈၵဝ်ႇပဵၼ်ယူႇၶႃႈၼေႃႈ။ ပေႃးဢမ်ႇယူႇတီႈၸွမ်းတီႈႁဝ်းပဵၼ်ယူႇတႄႉ ၸဝ်ႈၵဝ်ႇမီးမိုၼ်ႇ ပေႃးပႆႇမီးငိုၼ်းသွင်သၢမ်မိုၼ်ႇၵေႃႈ ပဵၼ်ၸဝ်ႈၸွႆႈၽႂ် ဢၼ်ၼႆႉၵေႃႈ လူဝ်ႇႁဵတ်း ဢၼ်ၼႆႉၵေႃႈ လူဝ်ႇသၢင်ႈ ၼႂ်းၼႃႈႁိူၼ်းၼႃႈယေးၵဝ်ၼႆႉၵေႃႈ တီႈလႂ်လူဝ်ႇလီပူၵ်းပွင် ၵူႈၸိူဝ်ႉၵူႈလွင်ႈ တွမ်လူၺ်ႈလုၵ်ႈလၢင်းၵဝ်ၵေႃႈ ပႆႇတဵမ်ထူၼ်ႈမိူၼ်ပိူၼ်ႈ ဢၼ်ၼႆႉဢၼ်ၼၼ်ႉၼႆႉ လွင်ႈဢၼ်တေမႃးၶွင်ႉၶမ် လွင်ႈၵၢၼ်ငိုၼ်းႁဝ်းၼႆႉၶႃႈ မၼ်းၼမ်ၼႃႇၶႃႈ။ ယွၼ်ႉၼႆလႄႈ ၶႂ်ႈၽၢၵ်ႇထိုင် ၸိူဝ်းဢၼ်ၶႂ်ႈလူႇလႄႈ ဢမ်ႇပႆႇတဵမ်ထူၼ်ႈလႄႈ ဢမ်ႇပႆႇၸၢင်ႈလူႇ၊ ၶႂ်ႈၽၢၵ်ႇထိုင် ၵူၼ်းၸိူဝ်းဢၼ်ၶႂ်ႈၸွႆႈလႄႈ ၸဝ်ႈၵဝ်ႇဝႃႈ ၸဝ်ႈၵဝ်ႇယင်းပႆႇတဵမ်ထူၼ်ႈသင်သေ လွင်ႈဝႃႈတေၸွႆႈပိူၼ်ႈ ဢၼ်ၸဝ်ႈၵဝ်ႇတိုၵ်ႉဢၼ်ၶွင်ႉၶမ်ယူႇၼႂ်းမေႃၸႂ်ၸိူဝ်းၼႆႉသေလႄႈ ၶႃႈဢဝ်လွင်ႈတၢင်းၸိူဝ်းၼႆႉ မႃးတိုၵ်းသူၼ်း ဢူၺ်းၵေႃႉဢူၺ်းသဵဝ်ႇၶဝ် ၼိူဝ်ၾဵတ်ႉပုၵ်ႉ ႁႂ်ႈပေႃးလႆႈႁူႉလႆႈယိၼ်းၵႂႃႇၶႃႈၼေႃႈ။ မၢင်ၵေႃႉၵေႃႈ ႁူႉလိူဝ်ၶႃႈ ပၢၵ်ႇပုၼ်ႈႁဵင်ပုၼ်ႈ။ ဢၼ်ၶႃႈလၢတ်ႈၼႆႉတႄႉ ဢမ်ႇၸႂ်ႈဝႃႈ ၶႃႈပဵၼ်ၵူၼ်းႁူႉသေမႃးလၢတ်ႈၶႃႈၼေႃႈ။ ဢဝ်ပၢႆးဝူၼ်ႉၼႂ်းသုၼ်ႇတူဝ် ဢဝ်ပၢႆးဝူၼ်ႉတီႈတူဝ်ထူပ်းတႃႁၼ်သေမႃးလၢတ်ႈၵူၺ်းၶႃႈ။ ပီႈၼွင်ႉၶဝ် ႁၼ်ထိုင်ၸိူင်ႉႁိုဝ် တႅမ်ႈတၢင်ႇဝႃႈၼင်ႇထိုင်မႃးလႆႈၵၼ်ၼေႃႈ။ မိူဝ်ႈမႃးလၢတ်ႈၸိူဝ်းၼႆႉ ႁၢႆၵႂႃႇၵေႃႈ မီးၵေႃႉၼႆၶႃႈလႃႈ။ ၶႃႈယင်းသေ တီႈဢၼ်မႄႈၶူးၶိူဝ်းသႅၼ် မီးၶလိပ်ႉဝီႇတီႇဢူဝ်ႇဢွၼ်ႇ ပွတ်းပွတ်းဢွၼ်ႇတွၼ်ႈၼိုင်ႈဢၼ်ၼေႃႈ။ လီဢၢမ်းၼႆႉၶႃႈ လီဢၢမ်း ဢၢမ်းတႆးၼႆႉၶႃႈၼေႃႈ။ ၼႆႉဢၢမ်းတႆးၼႆႉၶႃႈ။ ဢၢမ်းတီႈ ဢၼ်ပိူၼ်ႈၵႂႃႇသွၼ် ၽၢႆႇထႆးဢႃႈ ၽၢႆႇၶႄႇဢႃႈ ၽၢႆႇၵျႃႇပၢၼ်ႇ ဢမေႇရိၵႃႇၼၼ်ႉၼႆႉ လႄႈပိူၼ်ႈမေႃၼၼ်ႉၼႆႉ ဢမ်ႇဢၢမ်းလီဢၢမ်းၶႃႈ။ ပေႃးၵႂႃႇသွၼ်ၼႆလႄႈ တိုၼ်းမေႃၵူႈၵေႃႉ တိုၼ်းမေႃၵူႈၶိူဝ်းၵၼ်ၼေႃႈ။ ပဵၼ်တႆးယဝ်ႉ ပဵၼ်ထႆးယဝ်ႉ ပဵၼ်ၶႄႇ ပဵၼ်မၢၼ်ႈယဝ်ႉ ပေႃးဝႃႈသွၼ်ၽၢႆႇၶႄႇၼႆၵေႃႈ တိုၼ်းႁူႉၵႂၢမ်းၶႄႇလီၶႄႇ။ ပဵၼ်တႆးယဝ်ႉ ပဵၼ်ထႆး ပဵၼ်မၢၼ်ႈယဝ်ႉ ပေႃးဝႃႈသွၼ်ၽၢႆႇဢင်းၵိတ်ႉၼႆၵေႃႈ ဢမ်ႇဝႃႈၵႂၢမ်းဢင်းၵိတ်ႉ ဢမ်ႇဝႃႈလိၵ်ႈဢင်းၵိတ်ႉၶႃႈၼေႃႈ။ ၵႂၢမ်းဢင်းၵိတ်ႉ လိၵ်ႈဢင်းၵိတ်ႉ တိုၼ်းတေႁူႉ ပေႃးသွၼ်ၵၼ်ၼေႃႈ။ ပေႃးသွၼ်ၽၢႆႇထႆးၵေႃႈ လိၵ်ႈထႆး ၵႂၢမ်းထႆး တိုၼ်းႁူႉ။ ဢၼ်ၼႆႉ ဢမ်ႇလီဢၢမ်းၼႆၶႃႈၼေႃႈ။ ပဵၼ်ၶိူဝ်းလႂ်မႃးသွၼ် ပဵၼ်ၶိူဝ်းလႂ် ႁဝ်းပဵၼ်ၵူၼ်းၶိူဝ်းလႂ်သေလႄႈ ၵႂႃႇသွၼ်ၵႄႈ လွင်ႈဝႆႉပိင်ႇၺႃႇ ဢၼ်လွင်ႈလိၵ်ႈပိူၼ်ႈၵႂၢမ်းပိူၼ်ႈၼၼ်ႉ ဢမ်ႇလီဢၢမ်း။ ဢၼ်လီဢၢမ်းၼႆႉ ႁဝ်းပဵၼ် ပေႃႈတႆးမႄႈတႆးသေလႄႈ ဢမ်ႇမေႃလိၵ်ႈတႆး ဢမ်ႇမေႃၵႂၢမ်းတႆးၼၼ်ႉ ၼႆၶႃႈဝႃႈ မႄႈၶူးၶိူဝ်းသႅၼ် လီဢၢမ်းၼႃႇ။ သွင်လီဢၢမ်းၶႃႈ။ လီဢၢမ်းတႄႉတႄႉၶႃႈၼေႃႈ။ ႁဵတ်းသင်လႄႈ ပဵၼ်လုၵ်ႈပေႃႈတႆးမႄႈတႆးလႄႈ ဢမ်ႇမေႃၵႂၢမ်းတႆး ဢမ်ႇမေႃလိၵ်ႈတႆးၼႆႉ မၼ်းပဵၼ်သင်ၼႆၼၼ်ႉၶႃႈ။ မၼ်းပဵၼ်ၸိုဝ်ႈမၼ်းၵူၺ်းႁႃႉ။ ပေႃႈတႆးမႄႈတႆးမၼ်းၼႃႇ မၼ်းပဵၼ်ၸိုဝ်ႈမႃး မၼ်းမႃးတႄႇမိူဝ်ႈလႂ်ႁႃႉ။ ဢၼ်ၼႆႉ လီထတ်းၶိုၼ်းၶႃႈၼေႃႈ။ လိၵ်ႈတႆးမၼ်းၵေႃႈ မၼ်းတိုၼ်းမီးမႃးတႄႇမိူဝ်ႈလႂ်ႁႃႉ။ ဢၼ်ၼႆႉၵေႃႈ လီထတ်းၶိုၼ်းၶႃႈ။ ဢၼ်ပဵၼ်ပေႃႈႁဝ်းၼၼ်ႉ ဢၼ်ၼၼ်ႉၵေႃႈ မၼ်းတိုၼ်းမေႃၵႂၢမ်းတႆး တင်ႈတႄႇပၢၼ်လႂ်မႃးႁႃႉ။ ၸဵမ်မိူဝ်ႈပၢၼ်ပေႃႈႁဝ်း ၸဵမ်မိူဝ်ႈပၢၼ်ဢွၵ်ႇပၢၼ်ၶိင်းၼၼ်ႉ ၶဝ်မေႃၵႂၢမ်းတႆးလႄႈ ပၢၼ်ဢူႈပၢၼ်မႄႈႁဝ်းၼႆႉ မေႃၵႂၢမ်းတႆးႁႃႉ။ လွင်ႈလုၵ်ႈလၢင်းၼၼ်ႉၵေႃႈ လီထတ်းသၢင်တူၺ်းၸိူင်ႉၼႆ။ ၵမ်းၼႆႉ သင်ၸိူဝ်ႉဝႃႈ ပၢၼ်ပူႇပၢၼ်ၶိင်းမၼ်း မေႃၵႂၢမ်းတႆးယူႇလႄႈ ပၢၼ်လုၵ်ႈပၢၼ်လၢၼ်မၼ်း ဢမ်ႇမေႃၵႂၢမ်းတႆးၼႆ တၢင်းၽိတ်းယူႇတီႈၽႂ်။ လုၵ်ႈလၢင်းဢမ်ႇမေႃလိၵ်ႈတႆး တၢင်းၽိတ်းယူႇတီႈၽႂ်။ ဢၼ်ၼႆႉၶႃႈ မၼ်းလီဢၢမ်း မၼ်းလီဢၢမ်းတႄႉတႄႉ။ ဢမ်ႇလိူဝ်ၸဝ်ႈၵဝ်ႇ လုၵ်ႉမိူင်းတႆးသေလႄႈ ၶဝ်ႈမႃးယူႇမိူင်းထႆး ဢမ်ႇပႆႇႁိုင်ၶႃႈၶႃႈ။ ၶၢဝ်းတၢင်း 3-4 5 ပီ ၵႂၢမ်းတႆးလၢတ်ႈၽဵၼ်ႈၽဵၼ်ႈ ၵႂၢမ်းတႆးလၢတ်ႈပီႇပီႇၼႆႉ ပေႃးဢမ်ႇၶႂ်ႈပဵၼ်ၼႃႇၶႃႈ မၢင်ၵေႃႉမၢင်ၵူၼ်း อะไรนะคะ ยังไงอะคะ ၼႆၶႃႈၼေႃႈ။ ပေႃးဢမ်ႇၵႂၢမ်း ပေႃးဢမ်ႇယိင်းၵေႃႈ ပေႃးဢမ်ႇၽၢၵ်ႈၼိူဝ်ၵေႃႈ ဢမ်ႇၸႂ်ႈၵႃႈ ဢမ်ႇၸႂ်ႈၵႃႈ ႁဵတ်းၼႆၶႃႈၼေႃႈ။ မႃးၼၼ်ႉ ပႆႇၵႃႈႁိုဝ် ပေႃးဢဝ်ၵႂႃႇလွင်ႈၵႂၢမ်းပိူၼ်ႈ ပေႃးဢမ်ႇပႃးၵႂၢမ်းပိူၼ်ႈ ဢမ်ႇဢဝ်ၵႂၢမ်းပိူၼ်ႈမႃးၸိမ်ၵေႃႈ မိူၼ်ႁၢင်ႈပေႃးလၢတ်ႈဢဝ်ၶႃႈၼေႃႈ။ မၢင်ၵေႃႉ မၼ်းပဵၼ်ၸိူင်ႉၼႆ ၽႂ်ပဵၼ်ၵေႃႈ ထတ်းသၢင်ၶႃႈၼေႃႈ။ ဢၼ်ၼႆႉ ၶႃႈဢမ်ႇလႆႈမၵ်းမၼ်ႈၸိုဝ်ႈသဵင်ၽႂ် ၸွင်ႇပဵၼ်တႄႉၶႃႈၼႆ ၶိုၼ်းထတ်းဢဝ် တိုၼ်းႁၼ်ၼႂ်းသုၼ်ႇတူဝ်ၸဝ်ႈၵဝ်ႇၵူႈၵေႃႉ။ ၽႂ်ပဵၼ်ၵေႃႈ ပေႃးၽႂ်ဢမ်ႇပဵၼ်ၵေႃႈ ပဵၼ်ၵူၼ်းလွတ်ႈလႅဝ်းၶႃႈ။ ယွၼ်ႉၼႆလႄႈ ဢၼ်ၵူၼ်းႁၵ်ႉဝၢၼ်ႈႁၵ်ႉမိူင်း ႁၵ်ႉၸိူဝ်ႉႁၵ်ႉၶိူဝ်းတႄႉတႄႉၼၼ်ႉၼႆႉ ၶဝ်မႃးထတ်းသၢင်ၸိူဝ်းၼႆႉၶႃႈ။ ႁဝ်းလူး ဢၼ်ႁဝ်းဝႃႈ ႁဝ်းယူႇဝၢၼ်ႈပိူၼ်ႈမိူင်းပိူၼ်ႈသေလႄႈၵေႃႈ ဝႃႈႁၵ်ႉၸိူဝ်ႉၶိူဝ်း ဢၼ်ဝႃႈၼၼ်ႉၼႆႉ ႁဝ်းသမ်ႉႁိုဝ်ႁၵ်ႉ ဢၼ်ၶႃႈၵႆႉလႆႈယိၼ်းၼမ်ၼႃႇဝႃႈ ဝၢၼ်ႈႁဝ်းမိူင်းႁဝ်းၼႆႉ ပဵၼ်ႁိုဝ်ၵေႃႈ ဢမ်ႇၸႂ်ႈၵမ်ႇဢၼ်မိူဝ်းယူႇၼႆ ဢၼ်ၸိူဝ်းၼႆႉ ၶႃႈယိၼ်းၼမ်ၼႃႇ။ သင်ၸိူဝ်ႉမၼ်းလီမႃးၼႆ ၵူၼ်းၵေႃႉဢၼ်ဝႃႈ ဢၼ်မိူဝ်းယူႇၼၼ်ႉ ၶႃႈထၢင်ႇတၼ်းတၢင်းပိူၼ်ႈၵွၼ်ႇၼေႃႈ။ ၶႃႈထၢင်ႇတၼ်းတၢင်းပိူၼ်ႈၼႃႇ။ ၵူၼ်းၸိူဝ်းဢၼ်မိူဝ်းယူႇၼၼ်ႉ ႁဵတ်းသင်တၼ်းတၢင်းပိူၼ်ႈၼႆ ယွၼ်ႉပိူဝ်ႈဝႃႈ တီႈယူႇတီႈၵိၼ် တီႈလိၼ်တီႈႁႆႈတီႈၼႃးၼႆႉ မၼ်းပႅတ်ႈမႃးမူတ်းယဝ်ႉၼႃႇ။ ပေႃးဢမ်ႇမိူဝ်းတၼ်းတၢင်းပိူၼ်ႈၼႆ မၼ်းတေဢမ်ႇလႆႈမီးတီႈႁိူၼ်း မၼ်းတေဢမ်ႇမိူဝ်းမီးတီႈႁႆႈတီႈၼႃးၶႃႈၼႃႇ။ မၼ်းလူဝ်ႇလႆႈမိူဝ်းတၼ်းတၢင်းပိူၼ်ႈၼႃႇ။ ၵူၼ်းၸိူဝ်းဢၼ်ဝႃႈ တိုၵ်ႉႁၵ်ႉဝၢၼ်ႈႁၵ်ႉမိူင်း ႁၵ်ႉၸိူဝ်ႉၶိူဝ်းယူႇၼၼ်ႉၼႆ ၶဝ်တိုၵ်ႉမီးတီႈယူႇတီႈၵိၼ် တီႈႁႆႈတီႈၼႃး တိုၵ်ႉမီးႁိူၼ်းမီးယေးမိူင်းႁဝ်းဝႆႉယူႇၶႃႈ။ မၼ်းပဵၼ်ၸိူင်ႉၼႆဢႃႈ။ ယွၼ်ႉၼႆလႄႈ ဢၼ်ၵူၼ်းႁဝ်းၵႆႉလႆႈဝႃႈ ပဵၼ်ႁိုဝ်ၵႄႈမိူင်း ၵမ်ႈဢၼ်မိူဝ်းယူႇ ၵမ်ႈဢၼ်မိူဝ်းသဝ်း ၼႆၼႆႉ မီးၼမ်ၼႃႇၶႃႈၼေႃႈ။ ၵူၼ်းႁဝ်းၼႆႉမၼ်း ပေႃးဝႃႈ မၼ်းဢမ်ႇလီမႃး ပေႃးဢမ်ႇပႆႇၵျေႃႇမႃး ပေႃးဢမ်ႇပႆႇပဵၼ်ၸိုဝ်ႈပဵၼ်ၸႂ်မႃးၼႆ ၽႂ်ဢမ်ႇၶႂ်ႈယၵ်ႉတူၺ်းၶႃႈ။ ပေႃးဝႃႈမၼ်းႁိူဝ်ႈပိူင်သႂ်မႃး ပေႃးဝႃႈမၼ်းလီမႃးၼႆ ၽႂ်ၵေႃႈၶႂ်ႈလႆႈ။ မိူၼ်ၼင်ႇ ၼမ်ႉၶုၼ်ႇၶႃႈ။ မိူဝ်ႈမၼ်းၶုၼ်ႇၼႆႉ မီးၽႂ်ၶႂ်ႈတဵၵ်းၵိၼ်ၶႃႈၼေႃႈ။ ပေႃးဝႃႈမီးၵူၼ်းလုမ်းလႃးမၼ်းသေလႄႈ မၼ်းသႂ်မႃး မၼ်းၶႅမ်ႉမႃးၼႆ မၼ်းဝၢၼ်မႃး မၼ်းၸဵမ်းမႃးၼႆ ၵူၼ်းၶႂ်ႈတၵ်းၵိၼ် မီးမႃးလဵဝ်ၶႃႈ ၼမ်မႃးလဵဝ်ၶႃႈ။ တေပဵၼ်ၸိူင်ႉၼႆၶႃႈၼေႃႈ။ မိူဝ်ႈမၼ်းၶုၼ်ႇၼႆႉ မီးၽႂ်ၶႂ်ႈလုမ်းလႃး။ ၼႂ်းဢၼ်ၸိူဝ်ႉၶိူဝ်းၶႃႈ မိူဝ်ႈပႆႇမီးပၢႆးပိင်ႇၺႃႇ လွင်ႈလိၵ်ႈတႆးႁဝ်းၶႃႈ ပႆႇၶိုၼ်ႈယႂ်ႇပဵၼ်ၼၼ်ပဵၼ်ၼႆၼႆ ဢမ်ႇပေႃးမီးၽႂ်ၶႂ်ႈလုမ်းလႃးမၼ်း။ သင်ဝႃႈႁဵတ်းၼႆလႄႈ တႆးႁဝ်းၶႃႈၼႆႉ ႁိူဝ်ႈႁိူင်းပိူင်းသႂ်မႃး ၵႂႃႇတၢင်းလႂ်ပဵၼ်လိၵ်ႈတႆးလၢႆလၢႆ ၵႂႃႇတၢင်းလႂ်ပဵၼ်ၵႂၢမ်းတႆးလၢႆလၢႆတႄႉ ၵူၼ်းဢၼ်ၶႂ်ႈတႅမ်ႈလိၵ်ႈတႆးၵေႃႈ တေၼမ်မႃး၊ ၵူၼ်းဢၼ်ၶႂ်ႈလၢတ်ႈၵႂၢမ်းတႆးၵေႃႈ တေၼမ်မႃးၶႃႈ။ ဢမ်ႇဝႃႈၶိူဝ်းတႆးမဵဝ်းလဵဝ်ၶႃႈၼႃႇ။ ယွၼ်ႉပိူဝ်ႈၼႆလႄႈ ယွၼ်ႉပိူဝ်ႈဝႃႈ ႁဝ်းၼင်ႇၵၼ်ယၢမ်ႈပႆႇ ၽွမ်ႉၵၼ်သေလႄႈတႅမ်ႈၵၼ်ၼႃႇ၊ ႁဝ်းၼင်ႇၵၼ်ယၢမ်ႈပႆႇၽွမ်ႉၵၼ်သေလႄႈလၢတ်ႈၶႃႈၼႃႇ ၵႂၢမ်းႁဝ်း။ တွၼ်ႈတႃႇတၢင်ႇၸၢဝ်းၶိူဝ်း တၢင်ႇၸိူဝ်း တၢင်ႇဢၼ်တေၶႂ်ႈမႃးလၢတ်ႈ တၢင်ႇတႃႇတေၶႂ်ႈမႃးလဵပ်ႈႁဵၼ်းၼႆႉ ႁိုဝ်မီးၶႃႈ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉၼႆလႄႈ ဝၼ်းမိူဝ်ႈၼႆႉ ၵူၼ်းဢၼ်မေႃၵႂၢမ်းတႆးၵေႃႈ တိုၵ်ႉမီးယူႇ၊ ၵူၼ်းဢၼ်မေႃလိၵ်ႈတႆးၵေႃႈ တိုၵ်ႉမီးယူႇၶႃႈ။ ႁဵတ်းသင်လႄႈ ဢၼ်ဢမ်ႇမေႃၵႂၢမ်းတႆးလႄႈ ဢၼ်ဢမ်ႇမေႃလိၵ်ႈတႆးၼႆႉ ႁႅင်းမၼ်းၼမ်ၼမ် ၼမ်မႃးတိၵ်းတိၵ်း။ ၼႆႉလီဝူၼ်ႉတူၺ်းၵၼ်ၼေႃႈ။ ပေႃးမႃးထတ်းသၢင်ဝႃႈ မိူင်းႁဝ်းၼႆႉ ဢမ်ႇၵတ်းယဵၼ်၊ မိူင်းႁဝ်းၼႆႉ ပဵၼ်ၼၼ်ပဵၼ်ၼႆၼႆ မၼ်းၵဵဝ်ႇတီႈမိူင်း မၼ်းၵဵဝ်ႇတီႈဝၢၼ်ႈတီႈမိူင်းဢႃႈ။ ဝၢၼ်ႈမိူင်းႁဝ်း ၵတ်းယဵၼ်လႆႈသေၶႃႈ။ မီးၼမ်ႉလႆ လဵင်ႉသၢႆၸႂ်ၵူၼ်း ၵူႈဝၢၼ်ႈၵူႈမိူင်းၶႃႈၼေႃႈ မိူင်းႁဝ်း။ ၼမ်ႉၵေႃႈ တဵမ်ထူၼ်ႈပဵင်းပေႃး တႃႇၸႂ်ႉၸၢႆႇ တႃႇၸႂ်ႉလဵင်ႉၵူၼ်းဝၢၼ်ႈၵူၼ်းသူၼ် ၼႂ်းဝၢၼ်ႈၼႂ်းမိူင်းႁဝ်းၼၼ်ႉ ၼမ်ႉပၢင်ၼမ်ႉၶူင်း လႆလူင်းလတ်းၽၢၼ်ႇ ၵူႈတီႈတီႈၶႃႈၼေႃႈ။ ၼမ်ႉတူႈၼမ်ႉမၢဝ်း တွၼ်ႈတႃႇတေဝႃႈ ႁဵတ်းႁႆႈႁဵတ်းၼႃးၼႆၵေႃႈ ဢမ်ႇမီးလွင်ႈယၢပ်ႇ လွင်ႈၵၢၼ်ၼမ်ႉၶႃႈ မိူင်းႁဝ်း။ မိူင်းႁဝ်းၶႃႈလီၶႃႈၼေႃႈ၊ တီႈလိၼ်ႁဝ်းၶႃႈၵေႃႈလီ၊ ၽုၵ်ႇႁၢင်ႈၵေႃႈၶႅမ်ႉ။ ၵူၺ်းၵႃႈ ၵူၼ်းပူၵ်းပွင်မၼ်းဢမ်ႇလီၶႃႈ မိူဝ်ႈလဵဝ် ဢမ်ႇမီးၵူၼ်းပူၵ်းပွင်။ မိူၼ်ၼင်ႇႁဝ်းၶႃႈမီးၼမ်ႉမေႃႇဝႆႉလႄႈ ဢမ်ႇမီးၵူၼ်းမႃးလုမ်းလႃးၼမ်ႉမေႃႇ၊ ဢမ်ႇမီးၵူၼ်းမႃးမုင်းပၼ်၊ ဢမ်ႇမီးၵူၼ်းမႃးတူၺ်းထိုင်ပၼ်ၼႆၵေႃႈ ၼမ်ႉမေႃႇၼၼ်ႉၵေႃႈ တေပဵၼ်တီႈဢၼ်ဝူၺ်ႇႁၢင်ႈၵႂႃႇ၊ တေပဵၼ်တီႈဢၼ် ဢမ်ႇလီၵိၼ် ဢမ်ႇလီဢၢပ်ႇပႅတ်ႈၼၼ်ႉၶႃႈၼေႃႈ။ ဢၼ်တေပဵၼ်ၸိူင်ႉၼႆၶႃႈၼႃႇ။ ယွၼ်ႉပိူဝ်ႈၼႆလႄႈ မိူင်းႁဝ်းၶႃႈၼၼ်ႉ ၵူၼ်းလုမ်းလႃး ဢၼ်တေႁႂ်ႈမၼ်းလီၼႆႉ မီးဢေႇၼႃႇ။ ၵူၼ်းတီႈဢၼ် ဢမ်ႇၶႂ်ႈလုမ်းလႃးသေလႄႈ ၶႂ်ႈမႃးယႃႉႁႂ်ႈမၼ်းၶုၼ်ႇ ၶႂ်ႈမႃးယႃႉႁႂ်ႈမၼ်းလူႉမၼ်းလႅဝ်ၼၼ်ႉၼႆႉ မီးၼမ်။ ဢၼ်ၶႂ်ႈမႃးယႃႉၼၼ်ႉ ႁဵတ်းသင်လႄႈမီးၼမ်လႃႇၼႆ ပိူၼ်ႈလူဝ်ႇလႆႈၶႃႈ။ ပေႃးၼမ်ႉမေႃႇၼၼ်ႉႁၢမ်းၵႂႃႇ ပေႃးၼမ်ႉမေႃႇၼၼ်ႉၵွႆၵႂႃႇ ပိူၼ်ႈတေမႃးႁဵတ်းၼမ်ႉမေႃႇဢၼ်မႂ်ႇထႅင်ႈ၊ ပိူၼ်ႈတေမႃးႁဵတ်းဢၼ်ၶိူင်ႈၶႅမ်ႉလိူဝ်ၼၼ်ႉထႅင်ႈ။ ႁႂ်ႈမီးၵူၼ်းၵႃႈၸႂ်မီးတီႈဢၼ်ပိူၼ်ႈတေမႃးႁဵတ်းဢၼ်မႂ်ႇၼၼ်ႉ၊ ဢၼ်ပိူၼ်ႈတေမႃးႁဵတ်းဢၼ်မႂ်ႇၼၼ်ႉ ဢမ်ႇၸႂ်ႈဝႃႈႁဝ်းတေလႆႈၵိၼ်လၢႆလၢႆၶႃႈၼေႃႈ။ ပိူၼ်ႈတေမႃးႁဵတ်းႁႂ်ႈမၼ်းၶိုၵ်ႉ ႁႂ်ႈမၼ်းၶႅမ်ႉသေတႃႉၼႆၵေႃႈ ႁဝ်းတေလႆႈၸၢႆႇၵႃႈမၼ်းထႅင်ႈ။ တီႈလိၼ်ႁဝ်း တီႈယူႇတီႈၵိၼ်ႁဝ်း သမ်ႉတေလႆႈသိုဝ်ႉပိူၼ်ႈၶိုၼ်းထႅင်ႈ။ တီႈႁႆႈတီႈၼႃးႁဝ်းၼႆၵေႃႈ သမ်ႉတေလႆႈၶိုၼ်းဢဝ်ၵိၼ်ၸၢင်ႈပိူၼ်ႈထႅင်ႈ။ ပဵၼ်ၸိူင်ႉၼႆၶႃႈၼေႃႈ။ ပႂ်ႉတူၺ်းၶႃႈ ဢမ်ႇယုမ်ႇ မိူၼ်ၼင်ႇၶဝ်ဝႃႈၼႆႉ ဢမ်ႇပႂ်ႉတူၺ်းၵေႃႈ ႁဝ်းၶႃႈပေႃးႁၼ်ဢဝ်ၶႃႈ။ တီႈလိၼ်ၸိူဝ်းဢၼ်ပိူၼ်ႈ ဢၼ်ပီႈၼွင်ႉႁဝ်းၶဝ် လႆႈၶၢႆၵိၼ်ၵႂႃႇၼၼ်ႉၼႆႉ ပေႃးၸဝ်ႈၵဝ်ႇသမ်ႉဢမ်ႇမီးတီႈလိၼ်ၶိုၼ်းၼေႃႈ၊ ပေႃးၸဝ်ႈၵဝ်ႇသမ်ႉဢမ်ႇမီးလွင်ႈႁဵတ်းၵိၼ်ႁႃၵိၼ်ယဝ်ႉၼႆ ၸဝ်ႈၵဝ်ႇသမ်ႉတေၶိုၼ်းၵႂႃႇ ႁဵတ်းလုၵ်ႈလဵင်ႉလုၵ်ႈၸၢင်ႈ တီႈလိၼ်ၸဝ်ႈၵဝ်ႇၶၢႆပၼ်ပိူၼ်ႈၼၼ်ႉၶိုၼ်းၶႃႈ။ မၼ်းပဵၼ်ၸိူင်ႉၼႆၶႃႈ။ ၸူဝ်ႈၸၢတ်ႈပၢၼ်ၸဝ်ႈၵဝ်ႇၼႆႉ ဢမ်ႇပၼ်လႆႈႁဵတ်းသေတႃႉၵေႃႈ ၸူဝ်ႈလုၵ်ႈၸူဝ်ႈလၢၼ်ၸဝ်ႈၵဝ်ႇၼၼ်ႉ တိုၼ်းတေလႆႈပဵၼ်ၼၼ်ၼေႃႈ။ ပေႃး ပေႃးၶႃႈၶၢႆတီႈလိၼ် တီႈႁႆႈတီႈၼႃးပၼ်ပိူၼ်ႈမူတ်းယဝ်ႉၼႆ ႁဝ်းသမ်ႉမီးတီႈႁႆႈတီႈၼႃးၼႆ ႁဝ်းသမ်ႉမီးတီႈႁိူၼ်းၼၼ်ႉၵူၺ်းၼႆ ပိူၼ်ႈတေမႃးသၢင်ႈႁူင်းငၢၼ်းဢႃႈ ပိူၼ်ႈတေမႃးသၢင်ႈယၢင်ႇဢမ်ႇႁူႉဢႃႈ တေလႆႈၶိုၼ်းၵႂႃႇပဵၼ်လုၵ်ႈလဵင်ႉပိူၼ်ႈၶိုၼ်းၵူၺ်းၶႃႈၼႃႇ။ ပေႃးပဵၼ်လုၵ်ႈလဵင်ႉပိူၼ်ႈၶိုၼ်းၵေႃႈ မၢႆထိုင်ဝႃႈ ႁဝ်းတေလႆႈသိုဝ်ႉၵိၼ်ပိူၼ်ႈၵူႈလွင်ႈလွင်ႈ ဢဝ်ပိူၼ်ႈဝႃႈၵူႈလွင်ႈလွင်ႈၶႃႈ။ မၼ်းပဵၼ်ၸိူင်ႉၼႆ။ ဝၼ်းမိူဝ်ႈၼႆႉၵေႃႈ ၶမ်ႈၶိုၼ်းၼႆႉၵေႃႈ မႃးတွင်ႈတၵ်ႉပီႈၼွင်ႉၶဝ် လွင်ႈဢၼ်ဝႃႈတဵမ်ထူၼ်ႈၶႃႈၼေႃႈ။ ပေႃးမႃးထတ်းသၢင်တူၺ်း လွင်ႈတဵမ်ထူၼ်ႈၼႆႉ မၼ်းမီးသေၵေႃႉၶႃႈၼေႃႈ။ လွင်ႈတဵမ်ထူၼ်ႈၽၢႆႇၼွၵ်ႈၶႃႈ လွင်ႈတဵမ်ထူၼ်ႈၽၢႆႇၼႂ်းၸႂ် ၽၢႆႇၼႂ်းတူဝ် မၼ်းၼၼ်ႉတႄႉ မၼ်းတေမီးထႅင်ႈလွင်ႈၼိုင်ႈၶႃႈ။ ပေႃးမီးႁူ မီးတႃ မီးတႃသွင်ၶွၼ် မီးႁူသွင်ၶွၼ် မီးတိၼ်မီးမိုဝ်း တဵမ်ထူၼ်ႈယူႇၵူႈလွင်ႈၼႆ ဢၼ်ၼႆႉၵေႃႈ ပိူၼ်ႈႁွင်ႉဝႃႈ လၵ်ႉၶၼႃႇတဵမ်ထူၼ်ႈၵၼ်ၼေႃႈ။ ၵမ်းၼႆႉ လွင်ႈဢၼ်တိၼ်မိုဝ်းတဵမ်ထူၼ်ႈသေတႃႉၼႆၵေႃႈ လွင်ႈဢၼ်ပၢႆးပိင်ႇၺႃႇႁဝ်းလူး ၸွင်ႇတဵမ်ထူၼ်ႈႁႃႉၼႆ လွင်ႈပၢႆးပိင်ႇၺႃႇၼႆႉၵေႃႈ ၶႃႈႁၼ်ထိုင်ဝႃႈ ပဵၼ်ၸဝ်ႈၶူးလူင်ၵေႃႈယဝ်ႉ တွၵ်ႇတိုဝ်ႇတွၵ်ႇတႃႇလူင်ၵေႃႈယဝ်ႉ ၶဝ် ပေႃးၶဝ်ယူႇၼႂ်းသုၼ်ႇတူဝ်ၶဝ်ၼၼ်ႉ သေဝူၼ်ႉတူၺ်းၼႆ ၶဝ်ၵေႃႈပႆႇႁွင်ႉဝႃႈ ၶဝ်တဵမ်ထူၼ်ႈၶႃႈ။ ႁူႉယဝ်ႉ ၼင်ႇႁိုဝ်တေႁူႉထႅင်ႈ တိုၼ်းလူဝ်ႇလႆႈသွၵ်ႈႁႃတၢင်းႁူႉလႆႈတႄႉ။ လႅတ်းယဝ်ႉ ၼင်ႇႁိုဝ်တေလႅတ်းထႅင်ႈ တိုၵ်ႉတေလႆႈသွၵ်ႈႁႃတၢင်းလႅတ်းထႅင်ႈယူႇၶႃႈ။ ၶဝ်ၸဝ်ႈဢမ်ႇမေႃပဵင်းပေႃးၼေႃႈ၊ ၶဝ်ၸဝ်ႈဢမ်ႇယူႇတီႈၵဝ်ႇတီႈလဵဝ်သေလႄႈဝႃႈ ၸဝ်ႈၵဝ်ႇၵျႃႉမၵ်ႉၵၼႆႉ မီးမၵ်ႉၵၼႆႉ လႅတ်းမၵ်ႉၵၼႆႉ ၽႂ်မိူၼ်ၵဝ် ၽႂ်ပဵင်းၵဝ်ၼႆ။ ၸဝ်ႈၶူးၶဝ် ဢၼ်ၸူပ်းမႃးဢွင်ႇမႃး ဢၼ်မီးတၢင်းႁူႉတၢင်းႁၼ်ၼႃႇမႃးၸိူဝ်းၼၼ်ႉ ၶႃႈယုမ်ႇယမ်ဝႃႈ ပေႃးယူႇၼႂ်းသုၼ်ႇတူဝ်ၶဝ်ၸဝ်ႈၼႆႉ ၶဝ်ၸဝ်ႈဝႃႈ ပႆႇတဵမ်ထူၼ်ႈၶႃႈ၊ တိုၵ်ႉလူဝ်ႇထႅင်ႈတင်းၼမ်ၶႃႈၼေႃႈ။ ၶႃႈၵႆႉလႆႈႁၼ် ဢၼ်တီႈဢၼ် ဢမ်ႇယၢမ်ႈလဵပ်ႈႁဵၼ်းသင်မႃး ဢမ်ႇယၢမ်ႈမီး လွင်ႈယၢင်ႇၶႃႈ လွင်ႈပၢႆးပိင်ႇၺႃႇ ဢီႈသင်သေဢိတ်းၼၼ်ႉ ၸိူဝ်းၼၼ်ႉၵူၺ်းၶႃႈ။ မၢင်ၵေႃႉမၢင်ၵူၼ်းၼႆႉဝႃႈ ၸဝ်ႈၵဝ်ႇတဵမ်ထူၼ်ႈၼႃႇ ၵျႃႉၼႃႇၼႆ။ ပေႃးၸဝ်ႈၵဝ်ႇႁူႉဢိတ်းၼႆ မိူၼ်ၼင်ႇၸဝ်ႈၵဝ်ႇႁူႉပဵၼ်ပၢၵ်ႇပုၼ်ႈႁဵင်ပုၼ်ႈ၊ ပေႃးၸဝ်ႈၵဝ်ႇလႅတ်းဢိတ်း မိူၼ်ၼင်ႇၸဝ်ႈၵဝ်ႇလႅတ်းသေပိူၼ်ႈၼႃႇ၊ ပေႃးၸဝ်ႈၵဝ်ႇမီးဢိတ်းၼႆ မိူၼ်ၼင်ႇၸဝ်ႈၵဝ်ႇၼႆႉမီးသေပိူၼ်ႈၼႆၶႃႈ။ ၸိူဝ်းၼႆႉတႄႉ မီးၵမ်ႈပႃႈၼမ်ၶႃႈၼေႃႈ။ ၵူၼ်းဢၼ်ၶမ်ယူႇၼႂ်းၵႄႈယုမ်ႈၵႄႈယွမ်ႇ ဢၼ်ဢမ်ႇထွမ်ႇၵႂၢမ်းၽႂ် ဢၼ်ဢဝ်ၵၢင်ၸႂ်ၸဝ်ႈၵဝ်ႇဝႃႈၼၼ်ႉ မၼ်းပဵၼ်ၸိူင်ႉၼႆၶႃႈ ၵူၼ်းႁဝ်းၼႆႉ။ ယွၼ်ႉၼႆလႄႈ တီႈဢၼ်ၶႃႈမႃးလၢတ်ႈၸိူဝ်းၼႆႉၵေႃႈ သင်ၸိူဝ်ႉဝႃႈ ထွမ်ႇၵႂႃႇယိၼ်းၵႂႃႇလႄႈ ၶတ်းႁူၶတ်းၸႂ်ၶတ်းတႃၼႆၵေႃႈ တႅမ်ႈတၵ်ႉမႃးပၼ်တၢင်းထိုင်မႃးလႆႈၶႃႈၼေႃႈ။ ႁဝ်းၶႃႈ တႅမ်ႈဢုပ်ႇဢူဝ်းၵၼ် တၢင်းၶွမ်းမႅၼ်ႉလႆႈၶႃႈ။ ၵူၺ်းၵႃႈ ယႃႇပေလႃႇမႃးၶႃႈၼေႃႈ။ ၶေႃႈၵႂၢမ်းၶႃႈလၢတ်ႈၵႂႃႇၸိူဝ်းၼႆႉ သႄႉၽႂ်ၼႄးၽႂ် ၵႂႃႇတုမ်ႉတိူဝ်ႉမႃးႁူဝ်ၸႂ်ၽႂ်ၼႆၵေႃႈ ၶိုၼ်းၵႄႈလိၵ်ႈၵႄႈၶၢႆ တွင်ႈတၵ်ႉမႃးၶႃႈၼေႃႈ။ သင်ဝႃႈပႆႇထုၵ်ႇမႅၼ်ႈၼႆၵေႃႈ တေၶိုၼ်းယွမ်းၵႄႈလိတ်ႈ ယွမ်းလႅၵ်ႈလၢႆႈၶႃႈၼေႃႈ။ ၶေႃႈၵႂၢမ်းတီႈၶႃႈလၢတ်ႈၵႂႃႇလႄႈ မၼ်းၽိတ်းတီႈၼၼ်ႈ။ သင်ဝႃႈဢမ်ႇၽိတ်းၼႆၵေႃႈ ပီႈၼွင်ႉၶဝ်သမ်ႉႁဵတ်းၵႂႃႇၼၼ်ႉ မၢင်ၸိူဝ်းမၢင်လွင်ႈ မၼ်းၽိတ်းၵႂႃႇ မၼ်းပိူင်ႈၵႂႃႇၼႆၵေႃႈ ၶိုၼ်းမႄးၶိုၼ်းလႆႈၶႃႈၼေႃႈ။ ၸူဝ်ႈပႆႇတၢႆၼႆႉ ဢမ်ႇဝႃႈၼုမ်ႇဝႃႈထဝ်ႈၶႃႈ လႅၵ်ႈလၢႆႈမႄးၶိုၼ်း ပႆႇတူၵ်းလိုၼ်းသေၵေႃႉၶႃႈ။ လႅၵ်ႈလၢႆႈမႄးၶိုၼ်း လွင်ႈဢၼ်လီ ဢၼ်လီၼႆႉ ဢမ်ႇဝႃႈၽီ ဢမ်ႇဝႃႈၵူၼ်း ဢမ်ႇဝႃႈသတ်း ၵျိူၵ်ႈမူတ်း ၵျိူၵ်ႈၵူႈၵေႃႉ ဢမ်ႇဝႃႈလၢၼ်ၵူၼ်းထဝ်ႈ ဢမ်ႇဝႃႈလၢၼ်ၵူၼ်းၼုမ်ႇ ၵျိူၵ်ႈတႄႉတႄႉၶႃႈၼေႃႈ။ ပေႃးဝႃႈလွင်ႈလီၶႃႈၼႃႇ လွင်ႈလီၼႆႉ ဢမ်ႇပႆႇဝႃႈ ပိူၼ်ႈဢဝ်ငိုၼ်းဢဝ်ၶမ်းမႃးပၼ်ႁဝ်း ပိူၼ်ႈလၢတ်ႈၵႂၢမ်းလီတေႃႇႁဝ်း ပိူၼ်ႈမေႃယုမ်ႉတေႃႇႁဝ်း ပိူၼ်ႈမေႃၶူဝ်တေႃႇႁဝ်း ပိူၼ်ႈမေႃပၼ်တၢင်းႁၼ်ထိုင်ႁဝ်း ပိူၼ်ႈမေႃဢဝ်တၢင်းႁူႉမႃးပၼ်ႁဝ်းၼႆ ဢၼ်ၼႆႉပဵၼ်လွင်ႈလီၶႃႈၼႃႇ ႁဝ်းဢမ်ႇၸူမ်းၶႃႈဢေႃႈ။ ပိူင်တႄႉႁဝ်းၶႃႈၵႂႃႇႁၼ်ပိူၼ်ႈ ႁဝ်းယူႇၼႂ်းဝၢၼ်ႈၼႂ်းမိူင်းႁဝ်းလႄႈ ၵူၼ်းဢၼ်ၵႂႃႇလႄႇၼွၵ်ႈဝၢၼ်ႈၼွၵ်ႈမိူင်း မီးတၢင်းႁူႉတၢင်းႁၼ်မႃးပၼ်တၢင်းႁၼ်ထိုင်ႁဝ်း ၼွၵ်ႈဝၢၼ်ႈၼွၵ်ႈမိူင်း ပိူၼ်ႈႁၵ်ႉၵၼ်ၸိူင်ႉၼႆ ပိူၼ်ႈၸွႆႈထႅမ်ၵၼ်ၸိူင်ႉၼႆ ပိူၼ်ႈပၼ်တၢင်းႁၼ်ထိုင်ၵၼ်ၸိူင်ႉၼႆ ပိူၼ်ႈယူႇၸွမ်းၵၼ်ပဵၼ်ၼႆ ႁဝ်းၵေႃႈလူဝ်ႇၸွမ်းၵၼ်ပဵၼ်ၼႆ။ ဢၼ်ၵူၼ်းမီးတၢင်းႁူႉတၢင်းႁၼ်ၶဝ်ၸဝ်ႈ ၵႂႃႇၼွၵ်ႈဝၢၼ်ႈၼွၵ်ႈမိူင်းသေလႄႈ ဢဝ်တၢင်းႁူႉတၢင်းႁၼ်မႃးပိုၼ်ၽႄႈၼႂ်းဝၢၼ်ႈၼႂ်းမိူင်းႁဝ်းၼၼ်ႉ ႁဝ်းၶႃႈဢမ်ႇၸူမ်းၶႃႈ ၸူမ်းၶႃႈဢေႃႈ။ ၼႂ်းဝၢၼ်ႈၼႂ်းၼႃးၼႆႉ တီႈလႂ်ဢမ်ႇၶႅမ်ႉ တီႈလႂ်ဢမ်ႇပႆႇမိူၼ်ဢူၵ်းမိူၼ်ၸႂ်ၵေႃႈ ယူႇတီႈၵူၼ်းၼႂ်းဝၢၼ်ႈၼႂ်းၼႃးၼၼ်ႉ ၶိုၼ်းဢွၼ်ၵၼ်လုမ်းလႃးၶိုၼ်းၼႃႇ။ တီႈလႂ်ပဵၼ် ထူင်ၸေႈ တီႈလႂ်ပဵၼ် ၵူၺ်ယုၵ်းယၵ်းဢီႈသင် ထွၵ်ႇဢမ်ႇႁူႉတီႈႁူႉတၢင်းၸိူဝ်းၼၼ်ႉ ပုၼ်ႈၽွၼ်းလူဝ်ႇလႆႈပဵၼ်ၵူၼ်းၼႂ်းဝၢၼ်ႈၼႂ်းသူၼ်ၼၼ်ႉ ၶိုၼ်းဢွၼ်ၵၼ် ႁဵတ်းသၢင်ႈႁႂ်ႈမၼ်းမူတ်းသႂ်ၼႆၶႃႈ။ တီႈလႂ်ဢမ်ႇလီ တီႈလႂ်ဢမ်ႇၶႅမ်ႉလႅပ်ႈၼႆၵေႃႈ မၼ်းၸႂ်ႈတႃႇၵူၼ်းၵေႃႉလဵဝ် တေႁဵတ်းႁႂ်ႈမၼ်းၶႅမ်ႉလႅပ်ႈမႃးၶႃႈ။ ပဵၼ်တွၼ်ႈတႃႇၵူၼ်းတင်းၼမ်ၶႃႈ။ ပေႃးဝႃႈပဵၼ်ဝၢၼ်ႈတႃႇၵူၼ်းတင်းၼမ် ပေႃးပဵၼ်မိူင်းတႃႇၵူၼ်းတင်းၼမ်ၼႆ မၼ်းလူဝ်ႇပဵၼ်ၵူၼ်းတင်းမိူင်းၶႃႈ။ မၼ်းပဵၼ်ၸိူင်ႉၼႆၶႃႈ။ ပေႃးတွၼ်ႈတႃႇၼႂ်းဝၢၼ်ႈၼႆၵေႃႈ လူဝ်ႇပဵၼ်ၵူၼ်းတင်းဝၢၼ်ႈၶႃႈ။ ၸွႆႈၵၼ်ႁႂ်ႈမၼ်းမူတ်းသႂ်ၶိုၼ်ႈမႃး။ တီႈလႂ်ဢမ်ႇၶႅမ်ႉလႅပ်ႈၵေႃႈ လူဝ်ႇလႆႈၸွႆႈၵၼ်ပူၵ်းပွင်ၶႃႈ။ သင်ၵေႃႉလဵဝ်ၶႂ်ႈပူၵ်းပွင်လႄႈ ၵူၼ်းတင်းဝၢၼ်ႈတင်းသူၼ် ဢမ်ႇလႆႈၸႂ် ဢမ်ႇႁဵတ်းၸွမ်းၵေႃႈ မၼ်းၸင်ႇႁႂ်ႈပဵၼ်မႃးလွင်ႈမူတ်းသႂ်ၶႃႈ။ ယွၼ်ႉၼႆလႄႈ ႁႂ်ႈပွင်ႇၸႂ်ဝႃႈ ၵၢၼ်ၵူၼ်းတင်းမိူင်းၵေႃႈ လူဝ်ႇလႆႈပဵၼ်ၵူၼ်းတင်းမိူင်းႁဵတ်း၊ ၵၢၼ်ၵူၼ်းတင်းၼမ်ၵေႃႈ လူဝ်ႇလႆႈပဵၼ်ၵူၼ်းတင်းၼမ်ႁဵတ်းၶႃႈ။ ၵၢၼ်တီႈဢၼ် တႃႇၵူၼ်းတင်းၼမ်လႄႈ ၽႂ်တေႁဵတ်းၸွမ်းၵေႃႈ ဢမ်ႇႁဵတ်းၸွမ်းၵေႃႈ ဢၼ်တီႈႁဵတ်းလႆႈယူႇၼၼ်ႉ သၢင်ႈလႆႈယူႇၼၼ်ႉ မီးတႄႉတင်းလၢတ်ႈၼႆၶႃႈၼေႃႈ။ မိူၼ်ၼင်ႇၶႃႈလၢတ်ႈၵႂႃႇၸိူင်ႉၼႆ ၽႂ်ၶႂ်ႈႁဵတ်းၸွမ်းၵေႃႈႁဵတ်း ဢမ်ႇႁဵတ်းၸွမ်းၵေႃႈဢမ်ႇပဵၼ် ၶႃႈလၢတ်ႈလႆႈယူႇၼႃႇ တႃႇသေႇၼၼ်ႉ။ ၽႂ်ၶႂ်ႈႁဵတ်းလီၵေႃႈ ဢမ်ႇႁဵတ်းလီၵေႃႈ ၶႃႈၵေႃႈလၢတ်ႈလႆႈတႃႇသေႇ။ မၼ်းပဵၼ်ၸိူင်ႉၼႆဢႃႈ မီးလွင်ႈလၢတ်ႈတၢင်းၸႃဝႆႉၶႃႈၼေႃႈ။ ဢၼ်ႁဝ်းၶႃႈ မၼ်းပၼ်လွင်ႈဝႃႈ ၵမ်ႇပေႉလႆႈ ၵမ်ႇႁဵတ်းလႆႈၼႆႉ မၼ်းမီးၶႃႈၼေႃႈ။ လၢတ်ႈဢဝ်ၼႆတႄႉ ၽႂ်ၶႂ်ႈႁဵတ်းၵေႃႈႁဵတ်း ဢမ်ႇႁဵတ်းၵေႃႈယဝ်ႉၶႃႈၼႃႇ။ ႁဝ်းလၢတ်ႈၵႂႃႇႁဵတ်းၼႆၵေႃႈ မၢင်ၸိူဝ်းမၢင်လွင်ႈ ႁဝ်းၵေႃႈဢမ်ႇႁဵတ်းလႆႈၶႃႈၼႃႇ။ ႁဝ်းၶႃႈၵေႃႈဢမ်ႇၸွမ်းလႆႈ။ ဢမ်ႇၸွမ်းလႆႈၸိူင်ႉႁိုဝ်ၼႆ ပေႃးဝႃႈလၢတ်ႈလွင်ႈၸွႆႈထႅမ်ပိူၼ်ႈၼႆ ၶႃႈဢမ်ႇၸွမ်းၸွႆႈထႅမ်လႆႈ ၵူႈတီႈၵူႈတၢင်းလႆႈၶႃႈ။ ၶႃႈဢမ်ႇမီးငိုၼ်းဢၢၼ်ႇႁူဝ်ပၢၵ်ႇလၢၼ်ႉ။ ပေႃးလၢတ်ႈလွင်ႈဝႃႈ ၵၢၼ်လူႇၵၢၼ်တၢၼ်းၼႆၵေႃႈ ၶႃႈဢမ်ႇလႆႈလူႇလႆႈတၢၼ်း ၵူႈဝၢၼ်ႈၵူႈမိူင်းၶႃႈ။ ၶႃႈလူႇတၢၼ်းၵႂႃႇၼင်ႇၵၢၼ်ၶႃႈ ပွင်ပဵၼ်လႆႈၶႃႈၼႃႇ။ ဢၼ်ၼႆႉၵေႃႈ ၶႃႈဢမ်ႇၸွမ်းလႆႈၶႃႈ။ ယွၼ်ႉပိူဝ်ႈၼႆလႄႈ ဢၼ်ပီႈၼွင်ႉၶဝ် လႆႈလူႇလႆႈတၢၼ်း လႆႈႁဵတ်းၵၢၼ်လီၵုသူဝ်ႇၼၼ်ႉ ဢမ်ႇဝႃႈတီႈလႂ် ဢမ်ႇဝႃႈတၢင်းလႂ်ၶႃႈ။ ပေႃးဝႃႈပဵၼ်ၵၢၼ်လီၼႆ ၶႃႈႁၼ်လီယိၼ်းၸူမ်းၶႃႈ။ ပေႃးဝႃႈၸဝ်ႈၵဝ်ႇသမ်ႉ ပႆႇလႆႈႁဵတ်းသင် ပႆႇလႆႈသၢင်ႈသင်ၼၼ်ႉ ၵူဝ်ၸဝ်ႈၵဝ်ႇၼႅင်ႈၶိုၼ်းသေလႄႈ တူၵ်းလိုၼ်း ဢမ်ႇတၼ်းလႆႈႁဵတ်းၵၢၼ်သင်လႄႈ တၢႆပႅတ်ႈလၢႆလၢႆၶႃႈ။ ၵၢၼ်တၢႆၼႆႉ ဢမ်ႇတၼ်းႁူႉၶႃႈ။ ၵၢၼ်တီႈတေလူႉၼႆႉ ဢမ်ႇတၼ်းႁၼ်ၶႃႈ။ ၵၢၼ်တီႈဢၼ်ဝႃႈ မိူဝ်ႈၽုၵ်ႈမႃးၼၼ်ႉတႄႉ တေတၼ်းထိုင်ဝႃႈ ဢမ်ႇထိုင်ဢၼ်ၼႆႉ ႁဝ်းၶႃႈဢမ်ႇတၼ်းလၢတ်ႈလႆႈ။ ဢၼ်လၢတ်ႈလႆႈတႄႉ ဢၼ်ပူၼ်ႉမႃး မိူဝ်ႈဝႃးမိူဝ်ႈသိုၼ်းတႄႉ ႁဝ်းၶႃႈလၢတ်ႈလႆႈ။ ပဵၼ်ၸိူင်ႉၼႆၶႃႈၼေႃႈ။ မၢင်ၵေႃႉ မၢင်ၵေႃႉၼႆႉ ၼွၼ်းလပ်းသေ လပ်းလူတ်ႈၵႂႃႇတၢႆၵႂႃႇၵေႃႈမီးၶႃႈၼႃႇ။ ဢၼ်ၼၼ်ႉ မိူဝ်ႈၽုၵ်ႈၼႆႉ တေတၼ်းထိုင်ႁဝ်း ဢမ်ႇထိုင်ႁဝ်း ဢမ်ႇတၼ်းလၢတ်ႈၶႃႈ။ မၢင်ၵေႃႉ မၢင်ၵေႃႉၼႆႉ တိုၵ်ႉၶီႇလူတ်ႉၶီႇၵႃးၵႂႃႇ ပိူၼ်ႈၸိူင်ႉၶမ်ႈၼႆႉၼႆၵေႃႈ ပိူၼ်ႈၸိူင်ႉ ၼႃႈမိူင်းတေလႅင်းမႃး ဢမ်ႇၼၼ်ၵေႃႈ တဵင်ႈၶိုၼ်းၼၼ်ႉၼႃႇ ၵႂႃႇၽႃႇၺႃးပိူၼ်ႈ ၵႂႃႇၽႃႇၺႃးပိူၼ်ႈၵေႃႈ ပဵၼ်သေလွင်ႈလွင်ႈ သေလႆႈတၢႆၵေႃႈမီးၶႃႈၼႃႇ။ ဢၼ်ဝႃႈမိူဝ်ႈၽုၵ်ႈဝႃႈၼၼ်ႉ မၼ်းဢမ်ႇၸၢင်ႈလၢတ်ႈလႆႈ။ ၵမ်းမီးယေႃးၵႃႇတၢင်းပဵၼ် ၵမ်းဢၼ်တၢႆ ဢမ်ႇမီးၽႂ်ဝႃႈလႆႈၶႃႈ။ ၵၢပ်ႈပၢၼ်ပၼ်မိူင်းမိူဝ်ႈလဵဝ် ႁဵတ်းလႄႈဝႃႈၼၼ်ၼႆႉ မၼ်းမိူၼ်ၼင်ႇၵၢပ်ႈပၢၼ်လႆႈပႆလိၼ် မၼ်းမိူၼ်ၼင်ႇၵၢပ်ႈပၢၼ်လႆႈၶီႇလေႃႉၶႃႈ။ ၵၢပ်ႈပၢၼ်ၵူၼ်းၶီႇလေႃႉ ၵၢပ်ႈပၢၼ်ၵူၼ်းပႆလိၼ် မိူဝ်ႈၵူႈပွၵ်ႈၼႆႉ ၽေးၶဵၼ် ၽေးလူတ်ႉၽေးၵႃးၼႆႉ မၼ်းမီးၶႃႈ မိူဝ်ႈၼၼ်ႉ။ ၽေးသိုၵ်းၵၼ်ဝႃႈၵေႃႈ မၼ်းမီးသိုၵ်းပဵၼ်လၢႆမူႇလၢႆၸုမ်းၶႃႈ မိူဝ်ႈၼၼ်ႉ။ မၼ်းတေႃႇတေႃႇၶႃႈၼေႃႈ တႃႇတေဝႃႈတၢႆမၼ်းၼၼ်ႉတႄႉ မိူဝ်ႈၽုၵ်ႈၼၼ်ႉတႄႉ ၵူၼ်းယင်းမီးတီႈဢၼ်မုင်ႈမွင်းတင်းၼမ်ၶႃႈ မိူဝ်ႈၽုၵ်ႈတႄႉ မိူဝ်ႈၽုၵ်ႈမၼ်းၼၼ်ႉ မီးဢၼ်ဝႃႈမုင်ႈမွင်းၵေႃႈ တေဢၢၼ်းထိုင်မိူဝ်ႈၽုၵ်ႈလႆႈယူႇၼႆႉ ဢၼ်မုင်ႈမွင်းၸိူဝ်းၼႆႉ တေမီးတင်းၼမ် လိူဝ်ၵၢပ်ႈပၢၼ်ယၢမ်းလဵဝ်ၼႆႉၶႃႈ။ ၵၢပ်ႈပၢၼ်ယၢမ်းလဵဝ်ၼႆႉ ဢမ်ႇၸၢင်ႈလၢတ်ႈသေဢိတ်းၶႃႈၼေႃႈ။ ဢမ်ႇလိူဝ်ၵူၼ်းၶီႇၶိူင်ႈပိၼ်ၵႂႃႇၼိူဝ်ၵၢင်ႁၢဝ်ယင်း တူၵ်းမႃးပဵၼ်ၽေးၵိုင်ႉၵၢင်ႉသေလႄႈတၢႆၶႃႈၼႃႇ။ ယွၼ်ႉပိူဝ်ႈၼႆလႄႈ ၵူၼ်းႁဝ်းၶႃႈ ၵၢပ်ႈပၢၼ်မိူင်းမိူဝ်ႈလဵဝ်ၼႆႉ ၸႂ်ႉလူတ်ႉၸႂ်ႉၵႃး ၸႂ်ႉၶိူင်ႈမိၼ် ၸႂ်ႉဢၼ်ၶိုတ်းတၼ်းလၢႆလၢႆၶႃႈၼေႃႈ။ ပေႃးမၼ်းၶိုတ်းတၼ်းၼႆၵေႃႈ လွင်ႈတၢင်းတၢႆၵေႃႈ ၶိုတ်းတၼ်းၼႃႇၶႃႈ။ မၼ်းဝႆးၼႃႇ။ ပေႃးလွင်ႈဝႃႈ ၵၢပ်ႈပၢၼ်ဢမ်ႇၶိုတ်းတၼ်းၼႆၵေႃႈ လွင်ႈတၢင်းတၢႆၵေႃႈ မၼ်းၶိုတ်းတၼ်းၶႃႈ ဝၼ်းၼၼ်ႉ။ မၼ်းတၢႆဝႆး မၼ်းၵွႆဝႆး။ ၵူၼ်းဢႃႇယုဢသၢၵ်ႈ 70-80 ၵေႃႈ ၼမ်ၼႃႇၶႃႈၼေႃႈ မိူဝ်ႈၼၼ်ႉ။ ၵၢပ်ႈပၢၼ်ပၼ်မိူင်းမိူဝ်ႈလဵဝ်ၼႆႉ သမ်ႉႁႃယၢပ်ႇၶႃႈ ဢႃႇယုႁဝ်း 70-80-90 ၼႆႉ ပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉၼႆလႄႈ မႃးတွင်ႈတၵ်ႉပီႈၼွင်ႉၶဝ် ၶမ်ႈၶိုၼ်းၼႆႉ လွင်ႈၸိုဝ်ႈလႅမ်ၸႂ် ယူႇတီႈၽူႈထွမ်ႇ ၵူၼ်းမေႃထွမ်ႇၶႃႈၼေႃႈ။ ပေႃးဢမ်ႇမေႃထွမ်ႇတႄႉ ဢဝ်ၵႂၢမ်းၽြႃးပဵၼ်ၸဝ်ႈမႃးလၢတ်ႈၵေႃႈ မၼ်းပႆႇမႅၼ်ႈၸႂ် ၸႂ်ႈၶႃႈ။ ပေႃးမေႃထွမ်ႇသမ်ႉ ဢဝ်ၵႂၢမ်းပွင်ႉၵႂၢမ်းလႃႇၵၼ် ၵႂၢမ်းသႄႉၵႂၢမ်းၼႄးၵၼ် မႃးပိုၼ်ၽႄႈၼႂ်းၾဵတ်ႉပုၵ်ႉၼႆၵေႃႈ ပေႃးမၼ်းမေႃထွမ်ႇလႄႈ လီယူႇၶႃႈၼႃႇ။ ၶႃႈၵေႃႉၼိုင်ႈၵေႃႈ ႁၼ်လီဢႃႈ မၢင်လွင်ႈမၢင်လၢႆး ပိူၼ်ႈသႄႉၵၼ်ၼႄးၵၼ်လႃႇၵၼ်ၼႃႇ။ ႁဵတ်းလႄႈဝႃႈၼၼ်ၼႆႉ ပေႃးႁဝ်းၶႃႈဢမ်ႇႁၼ်ပိူၼ်ႈသႄႉၵၼ်ၼႄးၵၼ်လႃႇၵၼ်ၼႆၼၼ်ႉၼႆႉ မၢင်ပွၵ်ႈမၢင်လႂ် ၶႄႇၵေႃႈ ဢမ်ႇတေသႄႉၵၼ်ၼႄးၵၼ်လႃႇၵၼ် ပိူၼ်ႈၼၼ်ႉၶႃႈၼႃႇ။ ဢၼ်ၼၼ်ႉ ပိူၼ်ႈမႃးႁဵတ်းၼႄတူဝ်တႅၵ်ႈႁဝ်းၼႆႉ ၼင်ႇႁိုဝ်ႁဝ်းတေဢမ်ႇပွင်ႉပိူၼ်ႈ ဢမ်ႇလႃႇပိူၼ်ႈ။ ပေႃးလႃႇပိူၼ်ႈၼႆၵေႃႈ တေမီးၵူၼ်းသႄႉၵူၼ်းၼႄးၵူၼ်းဝႃႈမႃး ႁဝ်းၵေႃႈပွင်ႇပဵၼ်ၼႆ တေမီးၸိူင်ႉၼၼ်ၼၼ်ႉၼႃႇ။ ဢၼ်လႃႇၼၼ်ႉၵေႃႈ မၢင်ၸိူဝ်းဝႃႈ လႃႇၸွမ်းလွင်ႈၸွမ်းလၢႆး လွင်ႈထုၵ်ႇမႅၼ်ႈၼႆႉ လီ မၼ်းတႃႇလီလႃႇၶႃႈ မၢင်လွင်ႈ ဢမ်ႇၸႂ်ႈၶႃႈ။ ယွၼ်ႉပိူဝ်ႈၼႆလႄႈ လွင်ႈတၢင်းဝႃႈ ၵူၼ်းလႃႇ ၵူၼ်းပွင်ႉ ၵူၼ်းသႄႉ ၵူၼ်းၼႄးၼၼ်ႉ ပေႃးယူႇတီႈၵူၼ်းမေႃထွမ်ႇၼႆႉ မၼ်းၽိတ်းၶႃႈ။ မၼ်းၵိုၵ်းမႃးၼႂ်းၵမ်ႇၽႃႇၼႆႉၶႃႈၼႃႇ။ ၵူၼ်းၸၢင်ႈပွင်ႉ ၵူၼ်းၸၢင်ႈလႃႇ ၵူၼ်းၸၢင်ႈပႅတ်ႉ ၵူၼ်းၸၢင်ႈလႅၼ် ၵူၼ်းမေႃသႄႉမေႃၼႄးၸိူဝ်းၼႆႉ။ ၵူၺ်းၵႃႈ ၼင်ႇႁိုဝ်တေငိူင်ႉဝႄႈၼၼ်ႉ မေႃငိူင်ႉဝႄႈၼၼ်ႉ ယူႇတီႈႁဝ်းၶႃႈၵူႈၵေႃႉ ဝူၼ်ႉဢဝ်ၼၼ်ႉၵူၺ်းၼၼ်ႉၼေႃႈ။ ဢေႃႈၶႃႈ တေလၢတ်ႈၵႂႃႇတၢင်းၶိုၼ်းၵေႃႈ တေဢမ်ႇၸၢင်ႈယဝ်ႉၶႃႈၼေႃႈ။ တေၵိုတ်းလိုဝ်ႈဝႆႉၵၼ်ၼႆၶႃႈ။ တၢင်ႇမိုဝ်ႉတၢင်ႇဝၼ်း ပေႃးတၼ်း ၸင်ႇၵွႆႈမႃးတွင်ႈတၵ်ႉ ပီႈၼွင်ႉဢူၺ်းၵေႃႉသေၶဝ် ထႅင်ႈၶႃႈ။ မႂ်ႇသုင်ၶႃႈ။